မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်တီႇသႅမ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶၢဝ်းဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸုမ်းသိုၵ်း SSPP ၸႂ်ႉႁႅင်းသိုၵ်းမွၵ်ႈ 500-600 ၵေႃႉ ၶိုၼ်ႈယိုဝ်း RCSS တီႈလွႆသၢင်ႇၽေႃး လႄႈ ၽႃၵုင်းၶမ်း ၼႆၼၼ်ႉသေ တေမႃးသိုပ်ႇလွၼ်ႉၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ မိူဝ်ႈဝႃးၼႆႉ ၸုမ်းသိုၵ်း SSPP ၸႂ်ႉႁႅင်းသိုၵ်းမွၵ်ႈ 500-600 ၵေႃႉ ၶိုၼ်ႈယိုဝ်းတပ်ႉသိုၵ်းၸိုင်ႈတႆး RCSS/SSA တီႈလွႆသၢင်ႇၽေႃး လႄႈ ၽႃၵုင်းၶမ်း ၼႂ်းဢိူင်ႇႁၢမ်းငၢႆး ၸႄႈဝဵင်းမိူင်းၵိုင်။ မိူဝ်ႈဝႃး ဝၼ်းထီႉ 29 လိူၼ်တီႇသႅမ်ႇပႃႇ ပီ 2021 လိူၼ်ၸဵင်လွင်ႈ 11 ၶမ်ႈ ပီတႆးသွႆ 116 ၼီႈ တႄႇၸဵမ်ယၢမ်းၵၢင်ၼႂ်ၸဝ်ႉ တေႃႇထိုင်ယၢမ်းဝၢႆးဝၼ်း 3 မူင်း 40 ၼႃးထီးၼႆႉ ၸုမ်းသိုၵ်း SSPP ၸႂ်ႉႁႅင်းသိုၵ်းမွၵ်ႈ 500-600 ၵေႃႉ ၶိုၼ်ႈယိုဝ်းတပ်ႉသိုၵ်းၸိုင်ႈတႆး RCSS/SSA တီႈလွႆသၢင်ႇၽေႃး လႄႈ ၽႃၵုင်းၶမ်း ၼႂ်းဢိူင်ႇႁၢမ်းငၢႆးၼႆယဝ်ႉ။ မိူဝ်ႈဝၼ်းထီႉ 26 ထိုင်ဝၼ်းထီႉ 27 လိူၼ်တီႇသႅမ်ႇပႃႇ ပီ 2021 ၼၼ်ႉ ၵႅမ်ႁူဝ်ပဝ်ႈပႃႇတီႇမႂ်ႇသုင်ၸိုင်ႈတႆး SSPP ၸဝ်ႈၶုၼ်သႅင် လႄႈ ၸဝ်ႈၼေႃႇလဵၵ်း ၵပ်းသိုပ်ႇမႃးတီႈၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တႃႇသွင်ၸုမ်း ႁႂ်ႈလႆႈဢုပ်ႇဢူဝ်းၵၼ်ၼႆလႄႈ ၽၢႆႇ RCSS ၵေႃႈ ႁၼ်လီႁပ်ႉတွၼ်ႈၸူမ်းသိူဝ်း တႃႇဢုပ်ႇဢူဝ်းၵၼ်သေ လႆႈၶွတ်ႇၽွတ်ႈၶွမ်ႇမတီႇ တႃႇၵပ်းသၢၼ်ၵၼ် ၼင်ႇဢၼ်ၸဝ်ႈၶုၼ်သႅင် ယွၼ်းမႃးၼၼ်ႉယူႇ။ ၵူၺ်းၵႃႈ ဢမ်ႇထၢင်ႇဢမ်ႇမုင်ႈမွင်းသင်သေ မိူဝ်ႈၼႆႉသမ်ႉ ၸုမ်းသိုၵ်း SSPP/SSA ၶိုၼ်ႈယိုဝ်းတပ်ႉၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA လႄႈ သွင်ၽၢႆႇၶိုၼ်းလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းယူႇယဝ်ႉ။ တေႃႇထိုင်ယၢမ်းဝၢႆးဝၼ်း 3 မူင်း 40 ၼႃးထီးၼႆႉ ၸုမ်းသိုၵ်း SSPP လုၵ်ႉတီႈလွႆယွႆးသေ ယိုဝ်းမၢၵ်ႇလူင်ၵႂႃႇတၢင်းဝၢၼ်ႈပႅၵ်ႇၼႃးမူၼ်း လႄႈ ပွတ်းၸိူဝ်းသၢႆၽႃလမ်း ၸိူဝ်းၼႆႉၼႆယဝ်ႉ။ ၼွၵ်ႈလိူဝ်ၼႆႉ မိူဝ်ႈဝႃးၼႆႉ ယၢမ်းၵၢင်ၼႂ်ၵူၺ်းၼင်ႇၵဝ်ႇ ၸုမ်းသိုၵ်း SSPP ပိုတ်ႇၼႃႈသိုၵ်းတိုၵ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA တီႈႁိမ်းဝၢၼ်ႈၵုင်းၶမ်း ဢိူင်ႇႁၢမ်းငၢႆးသေဢမ်ႇၵႃး တၢင်းဝၢၼ်ႈၵုင်းသႃႇၵေႃႈ ၸုမ်းသိုၵ်း SSPP ၶိုၼ်ႈယိုဝ်း RCSS/SSA ၼႆယဝ်ႉ။ တေႃႇထိုင်ယၢမ်းလဵဝ် ၸုမ်းသိုၵ်း SSPP ၽိူမ်ႉထႅမ်ႁႅင်းသိုၵ်း လူတ်ႉဢွၼ်ႇလူတ်ႉလူင် ဢမ်ႇယွမ်း 40 လမ်းပၢႆၼႆႉသေ ၽႄႁဵတ်းလၢႆငႃးသိုၵ်း ၶိုၼ်ႈယိုဝ်းတပ်ႉသိုၵ်းၸိုင်ႈတႆး RCSS/SSA တီႈလွႆယွႆးဢိူင်ႇ ဢိၵ်ႇတင်း ၽႃၵုင်းၶမ်း လႄႈ သွင်ၽၢႆႇ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉယူႇဝႃႈၼႆ။ ပဵၼ်ပၢင်တိုၵ်းၼႂ်းၸႄႈဝဵင်းမိူင်းၵိုင် တင်းဝၼ်း ၵူၼ်းဝၢၼ်ႈဢိၵ်ႇသင်ႇၶႃႇၸဝ်ႈ ဢၢၼ်ႇႁူဝ်ပၢၵ်ႇ လႆႈပၢႆႈၽေးထႅင်ႈ။ ဝၼ်းထီႉ 29 လိူၼ်တီႇသႅမ်ႇပႃႇ ပီ 2021 မိူဝ်ႈဝႃး တပ်ႉသိုၵ်းၸိုင်ႈတႆး RCSS လႄႈ SSPP ပဵၼ်ပၢင်တိုၵ်းၵၼ် ၼႂ်းဢိူင်ႇႁၢမ်းငၢႆး လႄႈ ဢိူင်ႇဝၢင်ႈမိူင်း ၸႄႈဝဵင်းမိူင်းၵိုင် လၢႆလၢႆတီႈ။ ၵူၼ်းဝၢၼ်ႈဢၼ်မီးႁိမ်းႁွမ်းမွၵ်ႈ ၸဵတ်းပႅတ်ႇဝၢၼ်ႈ ပႃးၸဵမ်သင်ႇၶႃႇရႁၢၼ်း လႆႈပၢႆႈၽေး ဢၢၼ်ႇႁူဝ်ပၢၵ်ႇ။ ၵူၼ်းၼႂ်းပိုၼ်ႉတီႈ ၸႄႈဝဵင်းမိူင်းၵိုင် ၵေႃႉၼိုင်ႈ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ၵူၼ်းဝၢၼ်ႈၶဝ် လႆႈငိၼ်းသဵင်ၵွင်ႈသဵင်မၢၵ်ႇ မေႃးပၼ်း တၢင်းလွႆယွႆး လွႆၽႃၵုင်းၶမ်း လွႆသၢင်ႇၽေႃး လၢႆလၢႆတီႈ ၸဵမ်မိူဝ်ႈၵၢင်ၼႂ် မွၵ်ႈ 10 မူင်း ထိုင်ႁူဝ်ၶမ်ႈ။ တီႈဝၢင်ႈမိူင်းၼႆႉသမ်ႉ သိုၵ်း SSPP မႃးယူႇဝႆႉတဵမ်ဝၢၼ်ႈ ၵွပ်ႈၼၼ် ဢမ်ႇႁတ်းယူႇသေ ဢွၼ်ၵၼ်ပၢႆႈ ၵမ်ႈၽွင်ႈ တိုၵ်ႉပၢတ်ႇၶဝ်ႈၼႂ်းၼႃး သဵင်ၵွင်ႈၼၼ်ႉလႄႈ ၼႅတ်ႈလႅၼ်ႈပၢႆႈ ဢမ်ႇတၼ်းလႆႈၶူဝ်းလဵင်းသင်ၼႆယဝ်ႉ။ ၵူၼ်းဝၢၼ်ႈၶဝ်လၢတ်ႈဝႃႈ ငိၼ်းသဵင်ၵွင်ႈတင်းဝၼ်း ၵၢင်ၶမ်ႈၼႆႉသမ်ႉ သဵင်ၵွင်ႈၶဝ်ယဵၼ်ၵႂႃႇၵေႃႈ သဵင်မၢၵ်ႇတိုၵ်ႉမေႃးယူႇ ပဵၼ်ၵမ်းပဵၼ်ၵမ်းၼႆဢေႃႈ။ ၵွပ်ႈၼႆ ဢွၼ်ၵၼ်ပၢႆႈၽေးၼၼ်ႉၶႃႈၼႃႇ။ ၵမ်ႈၽွင်ႈ တိုၵ်ႉသုၵ်ႉမၢင်ႉပၢတ်ႇၶဝ်ႈယူႇၼႂ်းၼႃး သဵင်ၵွင်ႈသမ်ႉမေႃးမႃးလႄႈ လႅၼ်ႈပၢႆႈၵမ်းလဵဝ် ဢမ်ႇတၼ်းမိူဝ်းဢဝ်ၶူဝ်းလဵင်းသင်ၼႆၶႃႈဝႃႈ။ တီႈဝၢင်ႈမိူင်းၼႆႉသမ်ႉ သိုၵ်းၶူဝ်းၶဵဝ်ၶဝ် ၶဝ်ႈမႃးလႄႈ ဢမ်ႇႁတ်းယူႇသေ ပၢႆႈဝႃႈၼႆ။ ၸွမ်းၼင်ႇႁဝ်းၶႃႈလႆႈႁူႉၸွမ်းတႄႉ ဢၼ်လႆႈပၢႆႈၼႆႉ ပဵၼ်ၵူၼ်းဝၢၼ်ႈၼႂ်းဢိူင်ႇဝၢင်ႈမိူင်း ဢိူင်ႇႁၢမ်းငၢႆး လႄႈ ဢိူင်ႇပၢင်ၵေႇတု ၸဵမ်ၸိူဝ်းၼႆႉဢေႃႈ။ လၢမ်းတူၺ်းတႄႉ ဢၢပ်ႈမီးႁူဝ်ပၢၵ်ႇမၼ်းယူႇ သင်ႇၶႃႇၸဝ်ႈ ၵျွင်းၼႃးၸိူဝ်းၼႆႉ ၼိူဝ်ၼႆႉ ပၢႆႈမႃးမူတ်းၼႆဢေႃႈ။ ၵူၼ်းဝၢၼ်ႈဢၼ်လႆႈပၢႆႈၽေးပၢင်တိုၵ်း မိူဝ်ႈၼႆႉၸိုင် ပဵၼ်ၵူၼ်းဝၢၼ်ႈၼႃးမူၼ်း ပၢင်ၼွင် ဝၢၼ်ႈလူင် ၼႃးၶၢႆး ဝၢၼ်ႈႁႄႉ ၽႃလမ်း ၼႃးၼိူဝ် ဝၢၼ်ႈၶူဝ်ယွပ်ႇ ဝၢၼ်ႈၼႃးလွၼ် ၸိူဝ်းၼႆႉ။ ၸိူဝ်းၶဝ်ၼၼ်ႉ မႃးသေႃႉႁူမ်ႈယူႇဝႆႉ တီႈဝတ်ႉၵျွင်းလွႆသႅင် ၵျွင်းၶမ်း ဝဵင်းမိူင်းၵိုင်။ ဢၼ်ပၢႆႈၵႂႃႇတၢင်ႇတီႈတၢင်ႇဝၢၼ်ႈၵေႃႈ ဢၢပ်ႈတေမီးထႅင်ႈယူႇ။ မၢင်ၸိူဝ်းသမ်ႉ မႃးယူႇၸွမ်းပီႈၼွင်ႉၽႂ်မၼ်း ၼႂ်းဝဵင်းမိူင်းၵိုင်ၼႆယဝ်ႉ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉသေ ၼႂ်းၶၢဝ်ႇတႆးၾရီးတွမ် ဢွၵ်ႇဝႆႉဝႃႈ မိူဝ်ႈၼႆႉ SSPP ဢၼ်ဢဵၼ်ႁႅင်းမွၵ်ႈ 500-600 သေ ၶိုၼ်ႈယိုဝ်း RCSS တီႈလွႆသၢင်ႇၽေႃး လႄႈ လွႆၽႃၵုင်းၶမ်း ဝၢင်ႈၵုင်းသႃႇ ၼႂ်းဢိူင်ႇႁၢမ်းငၢႆး လႄႈ ဝၢၼ်ႈပႅၵ်ႇ ၼႃးမူၼ်း ဢိၵ်ႇဝၢင်ႈမိူင်း ၵၢင်ၼႂ်ၸဝ်ႉ ထိုင်ႁူဝ်ၶမ်ႈ 3 မူင်းပၢႆ 40 မိၼိတ်ႉ။ တီႈတႄႉမၼ်း မိူဝ်ႈဝၼ်းထီႉ 26 27 ၼႂ်းလိူၼ်ၼႆႉၵူၺ်း ၽူႈယႂ်ႇၵူၼ်းလူင် ၼႂ်းၸုမ်း SSPP တႃႇတေဢုပ်ႇဢူဝ်းၵၼ်သွင်ၽၢႆႇ RCSS ၵေႃႈ ယိၼ်းလီတႃႇတေဢုပ်ႇၵၼ်သေ ၶွတ်ႇၽွတ်ႈၶွမ်ႇမတီႇဝႆႉယဝ်ႉ ၵူၺ်းၵႃႈ ဢမ်ႇထၢင်ႇဢမ်ႇထိူမ်သေ တပ်ႉ SSPP ၶဝ်ႈမႃးယိုဝ်းၸိူင်ႉၼႆလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸုမ်းသိုၵ်းမၢၼ်ႈဢၼ်ဢဝ်ၾႆးၸုတ်ႇၽဝ်ဝၢၼ်ႈ ၼႂ်းၸႄႈဝဵင်းၵၢၼ်ႉၵေႃးၼၼ်ႉ ထုၵ်ႇၺႃးႁၢင်ႈမၢၵ်ႇမူၵ်းတိုၵ်း။ သိုဝ်ႇၶၢဝ်ႇ တႃႈၶီႈလဵၵ်း ၼိဝ်းဢေႇၵျႅၼ်ႇသီႇ ဢွၵ်ႇဝႆႉဝႃႈ ၸုမ်းသိုၵ်းမၢၼ်ႈဢၼ်ႁူမ်ႈႁွမ်းၸုမ်းပျူႇၸေႃးထီးသေ ဢဝ်ၾႆးၸုတ်ႇၽဝ်ဝၢၼ်ႈ ဢၼ်မီးၼႂ်းၸႄႈဝဵင်းၵၢၼ်ႉၵေႃး တိူင်းမၵူၺ်း ထုၵ်ႇၺႃးႁၢင်ႈမၢၵ်ႇမူၵ်းတိုၵ်း မိူဝ်ႈဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2021 လိူၼ်ၸဵင်လွင်ႈ 11 ၶမ်ႈ ပီတႆး 2116 ၼီႈ တီႈႁိမ်းဝၢၼ်ႈၶယၢၼ်းၶျွင်း ဝႃႈၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၸုမ်းသိုၵ်းမၢၼ်ႈဢၼ်ထုၵ်ႇၺႃးႁၢင်ႈမၢၵ်ႇမူၵ်းတိုၵ်းၼၼ်ႉ ၵူၼ်းလူင်ၶဝ် ဢၼ်ယူႇၼႂ်းဝၢၼ်ႈၶိၼ်ယၢၼ်းၸၢၼ်းၼၼ်ႉ ႁွင်ႉထူပ်းဝႃႈ မီးပၢင်ၵုမ်ၼႆသေ ၶဝ်ၸင်ႇလုၵ်ႉတၢင်းဝၢၼ်ႈၶိၼ်ယၢၼ်းႁွင်ႇသေမႃး။ ဝၢႆးပၢင်ၵုမ်ယဝ်ႉသေ ၽွင်းၶဝ်ဝၢႆႇပွၵ်ႈၶိုၼ်းဝၢၼ်ႈၶိၼ်ယၢၼ်းႁွင်ႇၼၼ်ႉ ၺႃးႁၢင်ႈမၢၵ်ႇမူၵ်းတိုၵ်း ဝႃႈၼႆ။ သိုၵ်းမၢၼ်ႈၸုမ်းၼႆႉ ၶီႇလူတ်ႉၶိူင်ႈမႃးႁႃႈလမ်း၊ ၼိုင်ႈလမ်းသမ်ႉၶီႇသွင်ၵေႃႉ၊ ႁူမ်ႈတင်းမူတ်းမီး 10 ၵေႃႉ ဝႃႈၼႆ။ ဢွင်ႈတီႈသိုၵ်းမၢၼ်ႈၺႃးႁၢင်ႈမၢၵ်ႇမူၵ်းတိုၵ်းၼၼ်ႉ လႆႈႁၼ်ၽႅၼ်ႇသိူဝ်ႈၶူဝ်းသိုၵ်းမၢၼ်ႈ ပဵၼ်ပိတ်းပဵၼ်ပွတ်းလႄႈ တိၼ်ဢၼ်ပုတ်းၽၢႆႇၼိုင်ႈၼႆယဝ်ႉ။ ယွၼ်ႉၸုမ်းသိုၵ်းမၢၼ်ႈၸႂ်ႉလၢႆးႁုၵ်ႉႁၢႆႉသေ တဵၵ်းတဵင်ပေႉၵိၼ်ၵူၼ်းမိူင်းႁၢဝ်ႈႁႅင်းလႄႈ ၵူၼ်းမိူင်းၼႂ်းၸႄႈဝဵင်းၵၢၼ်ႉၵေႃး တိူင်းမၵူၺ်း လႆႈဢွၵ်ႇၽၢတ်ႇယၢၼ်ႁိူၼ်းယေးသေ ပၢႆႈမူၵ်းဝႆႉတီႈလွတ်ႈၽေးတင်းၼမ်ယူႇ ဝႃႈၼႆ။ ၸုမ်းသိုၵ်းမၢၼ်ႈၸုတ်ႇၽဝ်ႁိူၼ်းၵူၼ်းမိူင်း ၵူၼ်းဝၢၼ်ႈထႅင်ႈသေ ၶႃႈႁႅမ်တၢႆၵူၼ်းဝၢၼ်ႈ ဢမ်ႇယွမ်း 20 ပၢႆ။ မိူဝ်ႈဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2021 ယၢမ်းၵၢင်ၼႂ် 9 မူင်း ၸုမ်းသိုၵ်းမၢၼ်ႈၸုတ်ႇၽဝ်ႁိူၼ်းၵူၼ်းဝၢၼ်ႈထႅင်ႈ 20 လင်ပၢႆ တီႈဝၢၼ်ႈၼၢတ်ႈၶျွင်း ၸႄႈဝဵင်းၵလႄး တိူင်းၸႄႈၵႅင်းၼႆယဝ်ႉ။ ၵူၼ်းဝၢၼ်ႈၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၸုမ်းသိုၵ်းမၢၼ်ႈၶဝ် ၶဝ်ႈမႃးတၢင်းဢွၵ်ႇဝၢၼ်ႈၼၢတ်ႈၶျွင်းၼၼ်ႉသေ မိူဝ်ႈယၢမ်းၵၢင်ၼႂ် 9 မူင်းၼၼ်ႉ ၶဝ်ၸုတ်ႇၽဝ်ႁိူၼ်းၵူၼ်းဝၢၼ်ႈထႅင်ႈ ပေႃးၼပ်ႉပႃးမိူဝ်ႈၼႆႉၵေႃႈ 4 ဝၼ်းယဝ်ႉ။ ႁူမ်ႈလင်ႁိူၼ်းတင်းမူတ်း ဢၼ်ထုၵ်ႇၸုမ်းသိုၵ်းမၢၼ်ႈဢဝ်ၾႆးၽဝ်ပႅတ်ႈၼႆႉ မီး 20 ပၢႆယဝ်ႉ ဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ၵူၼ်းဝၢၼ်ႈၸိူဝ်းဢၼ်ထုၵ်ႇၶႃႈႁႅမ်တၢႆၵေႃႈ မီးတင်းၼမ်သေ တူဝ်တၢႆၵူၼ်းဝၢၼ်ႈ ဢၼ်ႁဝ်းၶႃႈၶိုၼ်းဢဝ်ဢွၵ်ႇမႃးလႆႈတႄႉ မီး 11 ၵေႃႉသေ ဢၼ်ၵိုတ်းဝႆႉၵေႃႈ မီးထႅင်ႈတင်းၼမ်။ မိူဝ်ႈၶဝ်ပႆႇဢဝ်ၾႆးၸုတ်ႇၽဝ်ၼၼ်ႉ ၵူၼ်းထဝ်ႈလႄႈလုၵ်ႈဢွၼ်ႇၸိူဝ်းၼႆႉၵေႃႈ ၸွမ်းၼင်ႇပဵၼ်လႆႈ လႆႈၸွႆႈဢဝ်ဢွၵ်ႇမႃးယူႇ။ ဢၼ်ၵိုတ်းဝႆႉတႄႉ တေပဵၼ်ၸိူဝ်းမီးတၢင်းပဵၼ်ၵိုၵ်းတူဝ်ၶၢဝ်းယၢဝ်းဝႆႉလႄႈ မၢင်ၸိူဝ်းသမ်ႉဢမ်ႇၵႂႃႇပႆလႆႈသေဢိတ်း ၸိူဝ်းၼႆႉသေ တင်းၼမ်တႄႉ မီးၵႃႈႁိုဝ်ၼႆ ပႆႇယိုၼ်ယၼ်လႆႈ ဝႃႈၼႆ။ ယွၼ်ႉၸုမ်းသိုၵ်းမၢၼ်ႈၶဝ်ပိုတ်းယိုဝ်းလႄႈ ၵူၼ်းဝၢၼ်ႈၼၢတ်ႈၶျွင်း လူႉတၢႆ 20 ပၢႆသေ ၵူၼ်းဝၢၼ်ႈၸိူဝ်းဢၼ်ၵိုတ်းလိူဝ် မွၵ်ႈ 1000 ပၢႆၵေႃႈ ၵူဝ်ႁႄလႄႈ ဢွၼ်ၵၼ်ဢွၵ်ႇပၢႆႈၵႂႃႇတီႈဢၼ်လွတ်ႈၽေးသေ ၵူၼ်းထဝ်ႈၵူၼ်းၵႄႇၸိူဝ်းဢၼ်တိုၵ်ႉၵိုတ်းဝႆႉၵေႃႈ မီးထႅင်ႈတင်းၼမ် ဝႃႈၼႆ။ ၸုမ်းသိုၵ်းမၢၼ်ႈဢၼ်ပၵ်းတပ်ႉဝႆႉတီႈႁူင်းႁဵၼ်း GTC ဝဵင်းၵလႄးၼၼ်ႉၵေႃႈ မိူဝ်ႈဝႃးၼႆႉ ၶဝ်ဢဝ်တင်းမၢၵ်ႇလူင်သေ ၶဝ်ႈပၵ်းတပ်ႉဝႆႉထႅင်ႈ ၼႂ်းဝၢၼ်ႈၼၢတ်ႈၶျွင်း မိူၼ်ၼင်ႇ ၸွမ်းၵျွင်းၸွမ်းႁူင်းႁဵၼ်းၸိူဝ်းၼႆႉထႅင်ႈ ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလူတ်းႁၢမ်းၶၢဝ်ႇငၢဝ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။